ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင် ၼႂ်းဝၼ်းထီႉ 18 3 လိူၼ် ပီ 2025 ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼွတ်ႈယမ်ထိုင် သင်ႇၶႃႇၸဝ်ႈလႄႈ ပတႃႇမႄႈၵေႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈ ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ၶႃႈႁဝ်းတေဢဝ်ႁူဝ်ၶေႃႈၶၢဝ်ႇ မီးလၢႆႁူဝ်ၶေႃႈၶၢဝ်ႇသေ သင်ဝႃႈတၼ်းၼႆၵေႃႈ တေပဵၼ်ႁူဝ်ၶေႃႈၶၢဝ်ႇ ၵမ်းလိုၼ်းသုတ်းၵေႃႈ တေပဵၼ်မိူင်းၶႄႇ ႁွင်ႉႁူဝ်ၼႃႈၸုမ်းသိုၵ်းၵူဝ်းၵၢင်ႉ ႁွင်ႉထူပ်းဝႆးဝႆးလႄႈ တေပဵၼ်ၸုမ်း ဢီႈသင်ဢႃႈ ၸုမ်းသိုၵ်း SSPP ၶူဝ်းၶဵဝ် ၺွပ်းၵွၼ်းဢိူင်ႇ ဝၢၼ်ႈယၢင်းလွႆ ၸႄႈဝဵင်းမိူင်းၵိုင် ပႆႇပွႆႇၶိုၼ်း တေႃႇထိုင်ဝၼ်းမိူဝ်ႈၼႆႉ။ ယဝ်ႉၵေႃႈ ပဵၼ်ထႅင်ႈ ၽူႈၶၢၼ်ပၢၵ်ႇ ႁူဝ်ၶေႃႈၶၢဝ်ႇ ဢွၼ်တၢင်းသုတ်းၵေႃႈ တေပဵၼ် ၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ် SSPP ထတ်းသၢင်ၼိူဝ် ၸုမ်းသိုၵ်း RCSS ၼႆၶႃႈၼေႃႈ။ မႃးထွမ်ႇၵႂႃႇၸွမ်းၵၼ် ဢွၼ်တၢင်းၶႃႈ။ သုင်ၶႃႈ ပီႈၼွင်ႉၶႃႈ။ မိူဝ်ႈလဵဝ်ၵေႃႈ တွၼ်ႈတႄႉၼေႃႈ ၼႆႉမီးလႅင်းဢိၼ်ႇထႃႇၼႅတ်ႉ ဝၢႆႇၾၢႆႇ ဢိတ်းၼိုင်ႈၶႃႈၼေႃႈ။ လႆႈမႃးတွင်ႈတၵ်ႉပီႈၼွင်ႉၶႃႈ တၢင်းလၢႆႉသူတ်း ၾဵတ်ႉပုၵ်ႉၶႃႈၼေႃႈ။ ႁႂ်ႈပီႈၼွင်ႉမႃးၺႃးၵၼ် ဝၼ်းၼႆႉ ဝၼ်းထီႉ 17 လိူၼ်ထူၼ်ႈ 3 2025 ၼေႃႈ။ ဢၼ်ၼႆႉ ၶွႆႈၵွႆႈထွမ်ႇၵႂႃႇၶႃႈၼႃႈ၊ ထွမ်ႇၵႂႃႇၸွမ်းၵၼ် ယဝ်ႉၵေႃႈ ၵမ်းၶၢဝ်းတေမႃးသပ်းလႅင်းၼႄၶႃႈ။ ၽူႈပၢင်လူင် ၶွင်ႇသီႇၵူၼ်းမိူင်းတႆး ၸဝ်ႈယွတ်ႈသိုၵ်း ၶၢဝ်ပေႃႈလုၵ်ႈၼႆႉၼေႃႈ ဝၢၼ်ႈထိုင်ဝႆႉတၢင်းတႃႇလီႇၼႆႉၼေႃႈ။ ႁဵတ်းသင်လႆႈဝႃႈၸိူင်ႉၼၼ်လႃႇၼႆၵေႃႈ ပွင်ႇၸႂ်ဝႃႈ သမ်ႉပဵၼ်သင်လႃႇၼႆ မၼ်းပဵၼ်သင်ၶႃႈ။ မီးမႂ်းၵူၺ်း ဢမ်ႇႁူႉၸၵ်းတီႈပွင်ႇမႂ်းဢႃႈ ၶီႈၵေႉပိူၼ်ႈ ဢၢႆႈဢိူၺ်း ဢၢႆႈ။ ၸဝ်ႈၶိူဝ်းငိုၼ်းၼႆႉ ဢၼ်ၸုၵ်းတၢင်းလင်ၸဝ်ႈၸိူဝ်းၼၼ်ႉ ပဵၼ်ပေႃႈၸဝ်ႈၼၼ်ႉၼေႃႈ ပဵၼ်ပေႃႈၸဝ်ႈ ပေႃႈ ပေႃႈမႄႈၼၼ်ႉၼေႃႈ။ ၶဝ်လႆႈဝႃႈ ၶဝ်ပေႃႈလုၵ်ႈၼႆႉ ၶဝ်ဝႃႈၶဝ်မၼ်းၽိတ်းၼၼ်ႉၶႃႈၼႃႇ။ ၽွတ်ႈထိုင်ဝႆႉတီႈဝဵင်းၵႃလိ ပဵၼ်ပွႆးသင်လွင်း ၵိုၼ်းယႂ်ႇၵိုၼ်းလူင်ဝႆႉတီႈဝဵင်းၵႃလိၼႆႉၼေႃႈ။ ဝဵင်းၵႃလိၼႆႉၼႆႉ ပဵၼ်ၼႃႈတီႈၸုမ်းၸဵတ်း ၼႃႈတီႈၸုမ်းၸဵတ်းၼႆႉ ၸုမ်းၸဵတ်းဢၼ်ဝႃႈၼၼ်ႉ ပဵၼ်တပ်ႉသိုၵ်းၸိုင်ႈတႆး SSA SSPP SSA ဢၼ်လႆႈႁဵတ်းပျီႇတူႉၸိတ်ႉၵႂႃႇ မိူဝ်ႈပီ 2010 11 ၼၼ်ႉၶႃႈၼႃႇ။ မႃးဝၼ်းမိူဝ်ႈၼႆႉၼႆႉၵေႃႈ တင်း လႆႈဝႃႈပဵၼ်သၢႆလိူတ်ႈလဵဝ်ၵၼ် တင်းတပ်ႉသိုၵ်းၸိုင်ႈတႆး SSA ပႃႇတီႇမႂ်ႇသုင်ၸိုင်ႈတႆးၼႃႇၼေႃႈ ပဵၼ်သၢႆလိူတ်ႈလဵဝ်ၵၼ်။ ဢၼ်ၼႆႉၵေႃႈ ၵူၼ်းၼၼ်ႉၵူၼ်းမိူင်း ဢွၼ်ၵၼ် ပၵ်းတႃပွၵ်ႈတူၺ်း လၢႆးဢွၵ်ႇၶၢဝ်းတၢင်း ႁူဝ်ပဝ်ႈလူင်ၸဝ်ႈသိုၵ်းဝၼ်းမိူဝ်ႈၼႆႉ မီးတၢင်းယိူင်းဢၢၼ်းသင်လႄႈ ႁွတ်ႈထိုင်တၢင်းဝဵင်းၵႃလိ တၢင်းၼွင်ၽႃၼႆႉ မီးတၢင်းယိူင်းဢၢၼ်းသင်ၼႆ ႁဝ်းတေဢမ်ႇပၵ်းတႃပၵ်းတူၺ်းႁႃတၢင်းၽိတ်းၼႃႇ။ ႁဝ်းတေပၵ်းတႃပၵ်းတူၺ်း လွင်ႈၽွမ်ႉႁူမ်ႈ လွင်ႈၸမ်ၸႂ်သိုၵ်းတႆးႁဝ်းၶႃႈ တပ်ႉသိုၵ်းၸိုင်ႈတႆး SSA လႄႈတင်းၸုမ်း RCSS ၶူဝ်းလၢႆး ၸွင်ႇတေၸၢင်ႈမိူၼ်ၼင်ႇ ၵၢင်ၸႂ်ၵူၼ်းမိူင်းတႆးၶႃႈ ၶႃႈလႆႈပဵၼ်ႁႃႉ လွင်ႈမုင်ႈမွင်း လွင်ႈၶႂ်ႈလႆႈ ႁဝ်းၶႃႈ ပေႃႈမႄႈၵူၼ်းမိူင်းၼၼ်ႉ ၸွင်ႇတေၸၢင်ႈပဵၼ်မႃးလႆႈယူႇႁႃႉ ၼၼ်ႉၶႃႈၼေႃႈ။ ဢၼ်တီႈတၢင်းၽူႈပၢင်လူင်ၸဝ်ႈသိုၵ်း ႁွတ်ႈထိုင်ဝႆႉတၢင်းဝဵင်းၵႃလိၼႃႇ။ ၵွပ်ႈပိူဝ်ႈဝႃႈ ဝဵင်းၵႃလိၼႆႉၼႆႉ ၸဝ်ႈတႃႇၼပွႆးသင်လွင်း လႆႈၽိတ်းပွင်ႇၵႂႃႇ ၵူႈႁူးၵူႈတၢင်း ဢမ်ႇဝႃႈတၢင်းလႂ်ၼႆၵေႃႈၼေႃႈ ပီႈၼွင်ႉၸိူဝ်ႉၶိူဝ်းၼႆၵေႃႈ ပီႈၼွင်ႉၶႃႈၵေႃႈ တေႁူႉၵၼ်လီဝႃႈ ၸုမ်းၸဵတ်းၼႆႉၼႆႉ ပဵၼ်တပ်ႉသိုၵ်းၸိုင်ႈတႆး SSA ပဵၼ်ၸုမ်းၸဵတ်းၼႆၶႃႈၼေႃႈ။ ၵွပ်ႈၼၼ် ႁဵတ်းၵေႃႈ တေမီးပီႈၼွင်ႉၸိူဝ်ႉၶိူဝ်း တၢင်းႁွင်ႇတၢင်းၸၢၼ်းၵေႃႈ တေမီးမိူၼ်ၵၼ်ၼေႃႈ။ ပွႆးသင်လွင်းၼႆႉ ႁဝ်းၶႃႈတေလႆႈႁၼ် သင်လႂ် လိူဝ်သေပွႆးသင်လွင်း လိူဝ်သေၽူႈႁွင်ႉၵႂၢမ်း ယဝ်ႉၵေႃႈ ႁဝ်းၶႃႈတေလႆႈႁၼ် ပႃးထႅင်ႈ ၽူႈယႂ်ႇၽူႈလူင်ႁဝ်းၶႃႈ ဢၼ်ႁၢပ်ႇၵၼ်ၸိူဝ်ႉၸၢတ်ႈ ႁၢပ်ႇၵၼ်ၸိူဝ်ႉၶိူဝ်း ထူပ်းၺႃးၵၼ်ၸွမ်းႁႃႉ ၵွပ်ႈၽူႈၼၼ်ႉၼႃႇၼေႃႈ။ ၶဝ်မႃးႁဵတ်းသင်လႃႇ ပီႈတႆးဢွၼ်ႇၶႃႈ။ ဢေႃႈ တူၺ်းလၢႆးတႄႉ ၸဝ်ႈသိုၵ်းတေမႃး မိူဝ်ႈဝႃးဝၼ်းသိုၼ်းၼႆႉ ႁဝ်းၵေႃႈႁၼ်ၶၢဝ်ႇၵႂႃႇဝႃႈ ၸဝ်ႈသိုၵ်းမႃးယၢတ်ႇၼမ်ႉ ဢၼ်ၼႆႉ လူႇၽြႃးဝႆႉတီႈၵျွင်းၸၢတ်ႈတေႃႇၼေႃႈ တၢတ်ႈထၢတ်ႈတေႃႇ ၼွင်ၽႃၼႆႉၶႃႈၼေႃႈ။ ပႆႁၼ်ၸဝ်ႈသိုၵ်းဢေႇ တင်းပေႃႈၸဝ်ႈၶွင်ၸဝ်ႈသိုၵ်း ၽွင်းဝႃႈၸဝ်ႈၶိူဝ်းငိုၼ်း ပဵၼ်ၽူႈၵၢၼ်သိုၵ်း RCSS ၼႃႇ ၼႆႉၵေႃႈ ႁဝ်းၶႃႈၵၼ် ၵေႃႈပဵၼ်လွင်ႈလီၼေႃႈ ပဵၼ်လွင်ႈလီ ၵေႃႈဝႃႈ ပၢင်တိုၵ်း ပၢင်သိုၵ်း ပၢင်သိူဝ် လွင်ႈၵႄႈၵၢင်ႁဝ်းပီႈၼွင်ႉၵေႃႈ ဢမ်ႇလႆႈမီး မၼ်းပဵၼ်ပၼ်ႁႃၵၼ်ယဝ်ႉၼႆၵေႃႈ ပဵၼ်လွင်ႈလီဢၼ်ၼိုင်ႈၼၼ်ႉၼႃႇ။ ၼႆႉၵေႃႈ လႆႈဝႃႈ ပီႈၼွင်ႉၵူၼ်းမိူင်းၶႃႈၼႆႉၵေႃႈ လႆႈၸႂ်ၶႅမ်ႉသၢႆၼႃႇၼေႃႈ။ ဢေႃႈၶႃႈ ၵမ်းၼႆႉသမ်ႉ ႁဝ်းမႃးတူၺ်း ဢမ်ႇၼၼ် ၶဝ်ၸဝ်ႈၵေႃႈ တေဝူၼ်ႉလႆႈယဝ်ႉႁႃႉ ဝႃႈမိူင်းတႆးၼႆႉ ပေႃးဝႃႈႁဝ်းဢမ်ႇၽွမ်ႉၵၼ်ၼႆ တေၵႂႃႇယဝ်ႉ။ တၢင်းၸၢၼ်းၵေႃႈ ပီႈၼွင်ႉပဢူဝ်းၵေႃႈ ဢၼ်တူၵ်းယွၼ်းပဵၼ်ၸႄႈမိူင်းပဢူဝ်းၵႂႃႇယဝ်ႉ။ တၢင်းႁွင်ႇၵေႃႈ ပီႈၼွင်ႉ ပလွင်ၼႆႉၵေႃႈ တၢင်းၸၢၼ်းပဢူဝ်းၼေႃႈ တၢင်းႁွင်ႇၸၢၼ်းပလွင်ၼၼ်ႉၼေႃႈ တၢင်းႁွင်ႇၵေႃႈ ပလွင် TNLA ၵေႃႈ တေဢၢၼ်းမၵ်းမၼ်ႈပဵၼ်ၸဵမ်မိူင်းၶဝ်ၵႂႃႇယဝ်ႉ ၼႆႉၵေႃႈ မိူၼ်ၵၼ်ၼႃႇၼေႃႈ။ တၢင်းဢွၵ်ႇၶူင်းၼႆႉၵေႃႈ ပီႈၼွင်ႉဝႃႉၼႆႉၵေႃႈ တူၵ်းယွၼ်းပဵၼ်ၸဵမ်မိူင်း မၵ်းမၼ်ႈၸဵမ်မိူင်း ပၢင်သၢင်းတႄႉၵေႃႈ ႁွင်ႉဝႃႈမိူင်းဝႃႉဝႆႉၶႃႈၼႃႇၼေႃႈ။ ပိူဝ်ႈတေဢၢၼ်းတူၵ်းယွၼ်းထိုင်ၵဵင်းတုင် ၸႄႈတွၼ်ႈၵဵင်းတုင်တင်းသဵင်ႈၼႆႉ ၼႆႉၵေႃႈ ဢမ်ႇၶႂ်ႈပၼ်ႁႃႉ ၼႆႉၵေႃႈ ဢမ်ႇႁူႉၶႃႈၼေႃႈ။ ၼႆႉတႄႉ ယူႇတီႈၽႄႈၵူၼ်းၼွင်ႉၶႃႈ ဢၼ်ဢၢင်ႈတူဝ်ဝႃႈ ႁၢပ်ႇၵၢၼ်ၸိူဝ်ႉၸၢတ်ႈ ႁၢပ်ႇၵၢၼ်ၸိူဝ်ႉၶိူဝ်း မႃးပဵၼ်ၽူႈဢွၼ်ႁူဝ်ၼႆႉ ၸိူဝ်ႉၶဝ် ၸိူဝ်ႉႁဝ်း ၶိူဝ်းႁဝ်း ၸၢတ်ႈႁဝ်းယဝ်ႉၼႆႉ ၶဝ်ၸဝ်ႈတေႁဵတ်းၸိူင်ႉႁိုဝ် ယၢမ်းၵွင်ႈမိူင်းတႆးၶႃႈ ၺႃးႁူႉၵူႈတၢင်းၼႆႉ ႁဝ်းတေသိုပ်ႇယူႇၽႂ်ယူႇမၼ်းၼႆႉၵေႃႈ ထႅင်ႈဢႃႈ ႁဝ်းတေဢွမ်လွမ်ၽွမ်ႉသဵင်ပဵင်းပၢၵ်ႇၵၼ်သေၵေႃႈ ယွၼ်ႇယွမ်းမႃႇၼဢတ်ႉတ တေႃႇၵၼ်ယဝ်ႉႁႃႉ။ ဢေႃႈၶႃႈ ဢၼ်ၼႆႉ ၶႃႈတေမႃးသပ်းလႅင်းၼႆႉၶႃႈၼႃႈ။ ၽၢႆႇၽူႈၶၢၼ်ပၢၵ်ႇ ၼႂ်းၸုမ်းၶူဝ်းၶဵဝ်ၼႆႉၶႃႈၼေႃႈ ဢဝ်ၵမ်းသိုဝ်ႈၼႃႈၶႃႈ ၶႃႈႁဝ်းမေႃတၢင်းၵူတ်ႉၶႃႈ။ ပေႃးတိုၵ်ႉလၢတ်ႈဝႃႈ ၽၢႆႇၼၼ်ႉပွင်ႇၸႂ် ၽၢႆႇၼႆႉဢမ်ႇပွင်ႇၸႂ်ၼႆ ဢၼ်ပဵၼ်ၶီႈၶႃႈပိူၼ်ႈမႃး ပီယၢဝ်းၶၢဝ်းႁိုင်ထိုင်ပၢၼ်ၼႆႉ ၽႂ်ဢမ်ႇပွင်ႇၸႂ်ဢၼ်ဝႃႈၼၼ်ႉ မႂ်းတမ်းပႆႇႁူႉတီႈပွင်ႇမၼ်းၼႃႈ ၽူႈၶၢၼ်ပၢၵ်ႇၼႂ်းၸုမ်းၶူဝ်းၶဵဝ်။ မႂ်းဝူၼ်ႉဝႃႈမႂ်းလႅတ်း မႂ်းဝူၼ်ႉဝႃႈတၢင်းမႂ်း တၢင်းလၢတ်ႈမႂ်းၼၼ်ႉၵတ်ႉၶႅၼ်ႇ ၵူၺ်းၵႃႈမႂ်းလႅတ်းၼၼ်ႉ တိုၵ်ႉၸွမ်းႁၢင်ၵႂၢႆးယူႇၼႃႈ တေလၢတ်ႈၼႄႁေ။ ယဝ်ႉၵေႃႈ ဢၼ်တီႈမႂ်းဝႃႈ RCSS တႃႇတေမႃးၶဝ်ႈ ၶိုၼ်ႈႁွတ်ႈပၢင်ၵုမ် ၶဝ်ႈႁွတ်ႈပၢင်ပွႆးသင်ႇလွင်းတီႈ ၸႄႈဝဵင်းၵႃလိ ၼႂ်းၼႃႈတီႈၼႆႉ ၸႄႈဝဵင်းၵႃလိၼႆႉ မၼ်းမီးတပ်ႉၸုမ်းၸဵတ်း ဢၼ်ပဵၼ်ဝႃႈ SSA SSPP ဢၼ်ဝႃႈၼၼ်ႉ ၼႂ်းၸုမ်း SSPP ႁိုဝ်ဢမ်ႇၼၼ် တပ်ႉၸုမ်းၸဵတ်း တပ်ႉၸုမ်းသၢမ် တပ်ႉၸုမ်းၼိုင်ႈ တပ်ႉၸုမ်းၸဵတ်းၵေႃႈ ပဵၼ်ပျီႇသူႉၸိတ်ႉ၊ တပ်ႉၸုမ်းသၢမ်ၵေႃႈ ပဵၼ်ပျီႇသူႉၸိတ်ႉ၊ တပ်ႉၸုမ်းၼိုင်ႈၵေႃႈ သမ်ႉဝႃႈဢမ်ႇၸႂ်ႈပျီႇသူႉၸိတ်ႉ။ မႂ်းသပ်းလႅင်းၼႄၵူၼ်းမိူင်း ႁႂ်ႈမၼ်းတႅၵ်ႇလႅင်းဢိတ်းၼိုင်ႈ။ ၼႂ်းဝၼ်းမိူဝ်ႈၼႆႉ ဢၼ်မႂ်းဢမ်ႇၸႂ်ႈပျီႇသူႉၸိတ်ႉလႄႈ ဢၼ်မႂ်းဢမ်ႇလႆႈႁဵတ်းၶီႈၶႃႈမၢၼ်ႈ ၶီႈၶႃႈဝႃႉ ဝႃႈၼၼ်ၼႆ မီးတွၼ်ႈလႂ်။ ယဝ်ႉ ဢၼ်မႂ်းပွင်ႇဝႃႈ ၸဝ်ႈယွတ်ႈသိုၵ်းပွင်ႇၸႂ်ႁေ တႃႇတေၶဝ်ႈမႃးဢုပ်ႇဢူဝ်းၸွမ်း ၼႂ်းၸုမ်းၶူဝ်းၶဵဝ်သူၼၼ်ႉၼႆ ပိူၼ်ႈၼႆႉၶႂ်ႈဢုပ်ႇမႂ်းယူႇ ၸုမ်းၶူဝ်းၶဵဝ်ၼၼ်ႉတႃႇသေႇ၊ ဢမ်ႇဝႃႈၸုမ်းသင်ႇၶႃႇၸဝ်ႈ ဢမ်ႇဝႃႈၸုမ်းၸဝ်ႈယွတ်ႈသိုၵ်းၶဝ် ဢၼ်ယိုၼ်ႈမိုဝ်းၶဝ်ႈႁႃတႃႇသေႇ။ ၵူၺ်းၵႃႈ ၸုမ်းငိူဝ်ႈငႃႉ ဢိူၼ်ဢိူဝ်ႈ သဝ်းၼဝ်း ဢဵၼ်ယၢဝ်း မီးဢွၵ်းဢေႃၸိူင်ႉသူၼၼ်ႉ ယူႇပႃႈတႂ်ႈၶီႈၶႃႈပိူၼ်ႈၼႆႉ ႁဵတ်းၸွမ်းၶေႃႈၸီႉသင်ႇပိူၼ်ႈ၊ ပိူၼ်ႈဢွႆႇသင်ၵေႃႈၵိၼ်ၼၼ်ႉ၊ ပိူၼ်ႈဢွႆႇၶီႈၵိၼ်ၶီႈ၊ ပိူၼ်ႈဢွႆႇၵိူဝ်ၵိၼ်ၵိူဝ်ဝႆႉ ၸႃႉသူၼၼ်ႉ တေလၢတ်ႈၼႄ။ ဢၼ်တီႈလွင်ႈၽွမ်ႉႁူမ်ႈတႆးတေႃႇတႆး ဢၼ်ဝႃႈၼၼ်ႉ မၼ်းလူဝ်ႇလႆႈၵႂႃႇႁွင်ႉတၢင်ႇၸၢဝ်းၶိူဝ်းမႃးယူႇၵၢင်မၼ်းၼႃႇ ၼႃႇ။ ပေႃးသူမီးဢွၵ်းဢေႃ ပေႃးၵူၼ်းလူင်သူမီးဢွၵ်းဢေႃဢိတ်းၼိုင်ႈ ၵေႃႉၼိုင်ႈယိုၼ်ႈမိုဝ်းၵႂႃႇ ၵေႃႉၵေႃႈယိုၼ်ႈမိုဝ်းမႃးႁပ်ႉ ဢၼ်ၼႆႉၵူၺ်း ႁဝ်းဢမ်ႇလူဝ်ႇလႆႈပိုတ်ႇၽိူၺ် ႁဝ်းဢမ်ႇလူဝ်ႇလႆႈပွင်ႇဝႃႈ ႁဝ်းလမ်ၼမ်ႉယၵ်ႉမိုဝ်းၵၼ် ဢၼ်ဝႃႈၼႆႉ မီးၵူၼ်းငိူဝ်ႈၸိူင်ႉမႂ်းၼႆႉၵူၺ်း မီးၵူၼ်းငိူဝ်ႈၸိူင်ႉၼင်ႇ ၽူႈၶၢၼ်ပၢၵ်ႇၼႂ်းၸုမ်းၶူဝ်းၶဵဝ်ၼႆႉၵူၺ်း ဢမ်ႇႁူႉတီႈပွင်ႇမၼ်း ၼႃႇ တေလၢတ်ႈၼႄႁေ။ ၵမ်းၼႆႉ ဢၼ်ႁဵတ်းယူႇၼႆႉသမ်ႉ ၵူၼ်းမိူင်းဢမ်ႇၵျိူၵ်ႈဢမ်ႇၼႃႇလူဝ်ႇ သမ်ႉႁဵတ်းတိၵ်းတိၵ်း၊ ၵူၼ်းမိူင်းဢမ်ႇၵျိူၵ်ႈ သမ်ႉၼိုင်ႈၶႅၼ်းႁဵတ်း တေႃႇၵူၼ်းမိူင်းယူႇတိၵ်းတိၵ်းၼႆႉ ၼႂ်းဝၼ်းမိူဝ်ႈၼႆႉ မၼ်းပွင်ႇဝႃႈၸိူင်ႉႁိုဝ်။ ဢၼ်သူတိုၵ်ႉပၼ်ၽူႈၶၢၼ်ပၢၵ်ႇသူ ဢွၵ်ႇမႃးလၢတ်ႈယူႇၸိူင်ႉၼႆၼၼ်ႉၼႆႉ ဢၼ်တီႈဢွၵ်ႇမႃးလၢတ်ႈၼၼ်ႉ သင်တဵမ်ၸႂ်ႁေလၢတ်ႈတႄႉ ၵဝ်ၶႃႈၵေႃႈ ယိၼ်းၸူမ်းယုၵ်ႉယွင်ႈ ဢဝ်ၵုင်ႇမုၼ်ယူႇ။ ၵူၺ်းၵႃႈ တၢင်းလၢတ်ႈတၢင်းဢမ်ႇတဵမ်ၸႂ် တၢင်းလၢတ်ႈတၢင်းၶႂ်ႈႁႂ်ႈပိူၼ်ႈပၼ်ႁႅင်း တႃႇတေမႃးၸၼ်ဢဝ် လွင်ႈဢၼ်တီႈဝႃႈ ၵဝ်လၢတ်ႈလီၼႂ်းဝၼ်းမိူဝ်ႈၼႆႉ ၼင်ႇႁိုဝ်ပိူၼ်ႈတေမႃးၵမ်ႉထႅမ်ပၼ်ႁႅင်းၵဝ်ထႅင်ႈ ဢၼ်ဝႃႈၼၼ်ႉ မႂ်းယူႇၼႂ်းတပ်ႉသိုၵ်းႁေလၢတ်ႈ ၼမ်ႉၼၵ်းမၼ်းမီးၵႃႈၶၼ်ၼေႃႈ။ လိူဝ်သေၵူၼ်းငိူဝ်ႈဢၼ်ၶဝ်ႈပၼ်ႁႅင်းမႂ်း ၼႃႇ။ ၵူၼ်းမိူင်းဢၼ်ယူႇၼႂ်းၵႄႈၵၢင်တပ်ႉသိုၵ်းႁေ လၢတ်ႈလွင်ႈဢၼ်ပဵၼ်တႄႉမီးတႄႉ ၼႂ်းဝၼ်းမိူဝ်ႈၼႆႉ ၼႂ်းတပ်ႉသိုၵ်း SSPP ႁဵတ်းၸိူင်ႉႁိုဝ်တေႃႇၵူၼ်းမိူင်း ဢၼ်ပဵၼ်ၼႂ်းၸႄႈဝဵင်းသီႇပေႃႉ ၸိူင်ႉၼၼ်ၸိူင်ႉၼႆ ဢၼ်ပိူၼ်ႈၶႂ်ႈသူႁဵတ်းၼၼ်ႉ ႁႄႉၵင်ႈပၼ်ၵူၼ်းမိူင်း ၵႅတ်ႇၶႄပၼ်ၵူၼ်းမိူင်း ၵႅတ်ႇၶႄပၼ်ၽိင်ႈထုင်းသႃႇသၼႃႇၶွင်ႁဝ်း ဢၼ်ၵဝ်ႇၵႄႇ ၵိုၵ်းပိုၼ်းႁဝ်းၼၼ်ႉ။ ၼႂ်းဝၼ်းမိူဝ်ႈၼႆႉ ႁၢမ်ႈဢဝ်လွင်ႈၶၢဝ်ႇ ဢၼ်ဝႃႈၵႂႃႇတီႈသူၼ်ဢိူဝ်ႈ ၵႂႃႇၽၼ်းၽိုၼ်းဢိူဝ်ႈ ၵႂႃႇတီႈတၢင်းဢိူဝ်ႈ ၵႂႃႇႁဵတ်းတၢင်းဢိူဝ်ႈ ၸိူဝ်းၼႆႉ မၼ်းဢမ်ႇၸႂ်ႈၵၢၼ်သိုၵ်း။ ၵၢၼ်ၵူၼ်းမိူင်းၼၼ်ႉ ဢၼ်ဝႃႈၵၢၼ်သိုၵ်းဢဝ်ၼႃႈၼၼ်ႉတႄႉ မၼ်းထုၵ်ႇလီၵိုတ်းလိုဝ်ႈ ၼႃႇ။ ၼႂ်းတပ်ႉၸုမ်းသၢမ်ၵေႃႈ မႃးၶဝ်ႈႁူမ်ႈတပ်ႉၸုမ်းၼိုင်ႈ၊ ၼႂ်းတပ်ႉၸုမ်းသၢမ် ၶဝ်ႈႁူမ်ႈတပ်ႉၸုမ်းၼိုင်ႈၼၼ်ႉ ၵွပ်ႈသင်လႄႈ ၶဝ်ႈႁူမ်ႈၵၼ်လႆႈလႃႇ။ ၼိုင်ႈ ပဵၼ်ပျီႇသူႉၸိတ်ႉၼင်ႇၵၼ်၊ သွင် ပေႃးဢမ်ႇၶဝ်ႈႁူမ်ႈပျီႇသူႉၸိတ်ႉၼင်ႇၵၼ် တေလႆႈဝၢင်းၶိူင်ႈၵွင်ႈၵၢင်ႇ ပၼ်ၸုမ်းသိုၵ်းမၢၼ်ႈႁေ မိူဝ်းယူႇႁိူၼ်းၽႂ်ႁိူၼ်းမၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ဢၼ်ၶဝ်ႈႁူမ်ႈၸုမ်းပျီႇသူႉၸိတ်ႉၼင်ႇၵၼ်ၼၼ်ႉ မၼ်းဢမ်ႇပႅၵ်ႇပိူင်ႈသင်ၶႃႈ ၼႃႇ။ ဢၼ်ဢွၵ်ႇၼႃႈဝႃႈ ပဵၼ်တပ်ႉသိုၵ်းၸိုင်ႈတႆး ပႃႇတီႇမႂ်ႇသုင်ၸိုင်ႈတႆး SSPP SSA ဢၼ်ဝႃႈၼၼ်ႉ SSA ဢၼ်ဝႃႈၼၼ်ႉ တတ်းဢွၵ်ႇပႅတ်ႈတႃႇတဵမ်ပိုင်းယဝ်ႉၶႃႈ။ ၸဝ်ႈမႄႈၼၢင်းႁိူၼ်းၶမ်း လပ်းတႃလိုမ်းမိူင်းၵႂႃႇ ဝၼ်းလႂ်ၵေႃႈ တတ်းဢွၵ်ႇပႅတ်ႈ SSA ဝၼ်းၼၼ်ႉၶႃႈလႃႈၼႃႇ။ ၽူႈယႂ်ႇၵူၼ်းလူင်ၶဝ် တွင်းလႆႈၵေႃႈ တတ်းဢွၵ်ႇပႅတ်ႈၶႃႈ။ ၼႂ်းဝၼ်းမိူဝ်ႈၼႆႉ SSPP ဢၼ်ဝႃႈၼၼ်ႉ ၶိုၼ်းပိၼ်ႇလႅၵ်ႈလၢႆႈပၼ် ၶိုၼ်းပိၼ်ႇလႅၵ်ႈလၢႆႈပၼ်ဝႃႈ SSVV ၼႆႉ မၼ်းတေလီၶႃႈဢေႃႈၼႃႇ။ SSVV ၼႆႉ တေလီၶႃႈဢေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈဢွၵ်ႇမႃးလၢတ်ႈၼႆႉ မိူၼ်ၸိူင်ႉၼင်ႇ ၽူႈၶၢၼ်ပၢၵ်ႇၶဝ် ဢွၵ်ႇမႃးလၢတ်ႈၼႆႉ မိူၼ်ၸိူင်ႉဝႃႈ ႁၼ်ၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ၵႂႃႇႁွတ်ႈတီႈၼၼ်ႈတီႈၼႆႈၼႆႉ ၶဝ်ၽိတ်းၸႂ်ၶႃႈ ၶဝ်ၵူဝ်ၶႃႈ။ ၵွပ်ႈသင်လႃႇၵူဝ်ၼႆ ၶဝ်ၵူဝ်ၵူၼ်းမိူင်းၵပ်ႉထႅမ်ပၼ်ႁႅင်း RCSS လႄႈ ၶဝ်ၵူဝ်ၼႂ်းၼႃႈတီႈၶဝ်ဢုပ်ႉပိူင်ႇၼၼ်ႉ ဢမ်ႇၵဵပ်းၵူၼ်းလႆႈ ဢမ်ႇယွၼ်းၶွၼ်ႇၵူၼ်းမိူင်းလႆႈ ၸိူင်ႉၼၼ်လႄႈ ၶဝ်ၸင်ႇလႆႈဢဝ်ၽူႈၶၢၼ်ပၢၵ်ႇၶဝ် ဢွၵ်ႇမႃးလၢတ်ႈလွင်ႈဢမ်ႇတဵမ်ၸႂ်ၼႆႉၼႆႉ ပၼ်တၢင်းႁၼ်ထိုင်လႆႈ ပဵၼ်ၸိူင်ႉႁိုဝ်ၼႆ မၼ်းၵႂႃႇၸိူင်ႉၼၼ်ၶႃႈ။ တပ်ႉၸုမ်း 7 တပ်ႉၸုမ်း 3 တပ်ႉၸုမ်း 1 ၼႂ်းတပ်ႉၸုမ်း 1 ၼႆႉ ပဵၼ်ပျီႇသူႉၸိတ်ႉ မႃးဢွၼ်တၢင်းပိူၼ်ႈသုတ်းသုတ်း။ ၵမ်းၼႆႉ တပ်ႉၸုမ်း 1 ပဵၼ်ပျီႇသူႉၸိတ်ႉ မႃးဢွၼ်တၢင်း။ ၵမ်းလိုၼ်းသုတ်းမႃး ႁဵတ်းၵၢင်ႈ တႃႇတေယိုဝ်းထွင်ႈထွင်ႈထႅင်ႈထႅင်ႈႁေ ၽႅၼ်ၵၢၼ်ဝႃႉတင်းမၢၼ်ႈ တႃႈသၢမ်ပူး ဢၼ်ဝႃႈၼၼ်ႉ တီႈလႂ်ၶႃႈၼၼ်ႉ ၶႃႈၵေႃႈဢမ်ႇပေႃးတွင်းတိင်လီလီၶႃႈၼေႃႈ။ ႁဵတ်းၼၼ်ႁေ ၼင်ႇႁိုဝ်ဝႃႉတေလႆႈမႃးသိမ်းဢဝ်တပ်ႉပၢင်သဝ်းၸုမ်းၶူဝ်းၶဵဝ်လႆႈငၢႆႈငၢႆႈၼၼ်ႉၼႆႉ ႁဵတ်းၵၢင်ႈပဵတ်ႇပၢင်တိုၵ်း တိုၵ်းတိုၵ်းထွင်ႈထွင်ႈထႅင်ႈထႅင်ႈႁေ ၵမ်းၼႆႉ တီႈၼႆႈဝႃႈ သူထွႆ ႁဝ်းတေၶဝ်ႈ ပေႃးဝႃႉၶဝ်ႈ တေႃႇထိုင်ဝၼ်းမိူဝ်ႈၼႆႉ ၸွင်ႇဝႃႉထွႆၶိုၼ်း ၸွင်ႇတပ်ႉသိုၵ်း SSPP သမ်ႉၵႂႃႇပၵ်းသဝ်းလႆႈၶိုၼ်း ဢၼ်ၼႆႉၶႃႈၼႃႇ။ သမ်ႉမႃးၼႄဝႃႈ RCSS ဢမ်ႇတိုၵ်းၸွႆႈ ဢမ်ႇယိုဝ်းၸွႆႈ မိူဝ်ႈပၢၼ်မၢၼ်ႈထူဝ်းသိုၵ်းၶိုၼ်ႈၵႂႃႇၼၼ်ႉ RCSS ပိုတ်ႇပၢင်တိုၵ်းၸူးသိုၵ်း ၸုမ်းသိုၵ်းမၢၼ်ႈ မိူင်းၵိုင် ၼႂ်းၸႄႈဝဵင်းၵေးသီးၸိူဝ်းၼႆႉ RCSS တွပ်ႇၸွႆႈ။ ၵူၺ်းၵႃႈ တၢင်းလီတၢင်းၵတ်ႉတၢင်းၶႅၼ်ႇၼၼ်ႉ ႁၢမ်ႈဢဝ်ၵႂႃႇပူဝ်ႉသႂ်ႇဝႃႉ ဝႃႈဝႃႉမႃးၸွႆႈၶဝ်ၼႆ ၸုမ်း RCSS ၼႆႉ ပႂ်ႉလၵ်ႉငွႆးယိုဝ်းၶဝ်။ ဢၼ်ၼႆႉပဵၼ်တၢင်းဝူၼ်ႉၵူၼ်းလူင်ဢၼ်ငိူဝ်ႈငိူဝ်ႈႁႃႉ၊ တၢင်းဝူၼ်ႉၵူၼ်းလူင်ဢၼ်ဢမ်ႇမီးဢွၵ်းဢေႃႁႃႉၼႆ ၶိုၼ်းတွပ်ႇပၼ်ၵူၼ်းမိူင်းၶႃႈလူး ၼႃႇ၊ ၶိုၼ်းတွပ်ႇပၼ်ၵူၼ်းမိူင်းၶႃႈ။ ၵမ်းဢၼ်မတ်ႉၵေႃႉၼႆႉၵႂႃႇယၢင်ႈၾႆးဢိူဝ်ႈ၊ ၵမ်းမတ်ႉၵေႃႉၼႆႉၵႂႃႇပွႆႇတီႈလႂ်ၵေႃႈ ပႆႇႁူႉပႆႇႁၼ် မိူၼ်ၸိူင်ႉၼင်ႇၵွၼ်းဢိူင်ႇ ယၢင်းလွႆတီႈၸႄႈဝဵင်းမိူင်းၵိုင်ၼႆႉ တမ်ႉပႆႇပွႆႇပၼ်ၶိုၼ်းၶႃႈ။ ဢၼ်ၼႆႉမတ်ႉဢဝ်ၵႂႃႇတၢႆယဝ်ႉ တမ်ႉႁူႉ တမ်ႉဢဝ်ၶိုၼ်းမႃးပွင်ႇပၼ် ပေႃႈမႄႈပီႈၼွင်ႉၸိူဝ်ႉၶိူဝ်းမၼ်း လုၵ်ႈလၢင်းၵၢင်တဝ်ႈမၼ်း လုၵ်ႈလၢင်းၼၢင်းမေးမၼ်း တမ်ႉဢမ်ႇႁူႉ။ ဢၼ်ၼႆႉပွင်ႇဝႃႈ ႁဵတ်းၵၢၼ်တႃႇၸိူဝ်ႉၸၢတ်ႈႁႃႉ။ ၵမ်းၼႆႉ ဢၼ်ႁဵတ်းယူႇၼႂ်းဝၼ်းမိူဝ်ႈၼႆႉ မၢၼ်ႈဢမ်ႇႁူႉႁႃႉ မၢၼ်ႈဢမ်ႇႁၼ်ႁႃႉ တီႈၼႂ်းၼႃႈတီႈ SSPP ၵုမ်းၵမ်ၼၼ်ႉ မီးမၢၼ်ႈဢမ်ႇမီးဝႃႉႁႃႉၼႆ ဢမ်ႇၸႂ်ႈ မီးပေႃးၸွတ်ႇသဵင်ႈ။ ၵမ်းၼႆႉ ပေႃးႁၼ် ၽၢႆႇ RCSS တူင်ႉၼိုင်ၵႂႃႇတၢင်းၼၼ်ႉတၢင်းၼႆႉၼႆ ၼႅတ်ႈဢွၵ်ႇမႃးၶႃႈၼႆႉ တႃႇတေလႆႈလွင်ႈၽွမ်ႉႁူမ်ႈ ဢၼ်ဝႃႈၼၼ်ႉ တေမီးယူႇၶႃႈႁႃႉ။ သမ်ႉဝႃႈ ၵူၼ်းမိူင်းဢၼ်ယူႇမိူင်းထႆးၼၼ်ႉ သေၸုမ်းႁဝ်းသေသေ လႃႈၸုမ်းႁဝ်းသေသေၼႆ ၵဝ်ၶႃႈလၢတ်ႈယူႇၼႃႇ။ ၽူႈဢွၼ်ႁူဝ်မၼ်းဢမ်ႇလီ လုၵ်ႈၼွင်ႉတပႄး ပွင်ပၢႆၸၼ်ႉပႃႈတႂ်ႈၼၼ်ႉ ဢၼ်ပွင်ႇၸႂ်ၵေႃႈမီး ၵူၺ်းၵႃႈဢမ်ႇလိူဝ်လႆႈဢႃႇၼႃႇ။ ပေႃးဝႃႈဢႃႇၼႃႇဢၼ်ဝႃႈၼႆႉ လွင်ႈဢႃႇၼႃႇမိူၵ်ႈ မိူၼ်ၸိူင်ႉၼင်ႇပီႈၼွင်ႉၸုမ်းသိုၵ်းဝႃႉၶဝ်ၵေႃႈလီ ဢၼ်ၼႆႉပဵၼ်ဢႃႇၼႃႇၽၢႆႇၼိူဝ် ၸီႉသင်ႇတဵၵ်းတဵင်ၵူၺ်းၼႃႇ။ ၵဝ်ၶႃႈတေလၢတ်ႈၼႄ မိူၼ်ၸိူင်ႉၼင်ႇသိုၵ်းလွႆ TNLA တၢႆပဵၼ်ၵေႃပဵၼ်ၵွင် တီႈၵျွၵ်ႉမႄး တီႈၸႄႈဝဵင်းၼွင်ၶဵဝ်ၼႆႉ ပဵၼ်ယွၼ်ႉသင် ပဵၼ်ယွၼ်ႉၵွပ်ႈၽူႈဢွၼ်ႁူဝ်မၼ်းငိူဝ်ႈ။ ၽူႈဢွၼ်ႁူဝ်ႁၼ်ပၢႆးမၢၼ်ႈမီးသုၼ်ႇတူဝ်ၸဝ်ႈၵဝ်ႇသေ ဢၼ်ဝႃႈဢဝ်ႁႂ်ႈမၼ်းလႆႈ ဢဝ်ႁႂ်ႈလႆႈပဵၼ်ၶုၼ်။ ၼႂ်းဝၼ်းမိူဝ်ႈၼႆႉ မဵဝ်းဢၼ်ပဵၼ်ၽၵ်းၼေႃႇၵေႃႈ မၼ်းတေလႆႈၵၢၼ်းၸွမ်းလိၼ်ၵူၺ်း မၼ်းၶိုၼ်ႈသၢင်ႈလႆႈလူး တေလၢတ်ႈၼႄ။ တႃႇဢၼ်ၵၢၼ်းၸွမ်းလိၼ်ၼႆႉ ႁႂ်ႈမၼ်းမီးၵႃႈၶၼ်ၼၼ်ႉ လူဝ်ႇလႆႈမေႃၸႂ်ႉမေႃသွႆမၼ်းၵူၺ်း။ မိူဝ်ႈလဵဝ်ၼႆႉ မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ် SSPP ဢၼ်ဝႃႈၼၼ်ႉ ၸိုဝ်ႈသဵင်တႄႉပဵၼ် ၵိုၵ်းပိုၼ်းမိူင်းတႆးႁဝ်းဢႃႈ ၸုမ်းလုၵ်ႉၽိုၼ်ႉဢွၼ်တၢင်းဢႃႈ ၸုမ်းလုၵ်ႉၽိုၼ်ႉဢွၼ်တၢင်း ၵူၺ်းၵႃႈ ဢမ်ႇၸႂ်ႈလုၵ်ႉၽိုၼ်ႉၸုမ်းသိုၵ်းၽူႈၶႂၢၵ်ႈမိူင်းၶႃႈ။ ဢၼ်ၼႆႉ ၸုမ်းသိုၵ်းလုၵ်ႉၽိုၼ်ႉၽူႈၶႂၢၵ်ႈမိူင်းၸႂ်ႈ ဢၼ်ႁမ်ႉၵႂႃႇယူႇၸွမ်းၽူႈၶႂၢၵ်ႈမိူင်းသေ သမ်ႉၶိုၼ်းမႃးတိုၵ်းမႃးယိုဝ်းၸုမ်း ဢၼ်ပဵၼ်တႆးႁဝ်းၶႃႈလုၵ်ႉၽိုၼ်ႉၼၼ်ႉ ၵူႈၸုမ်းၸုမ်း ၵူႈပၢၼ်ပၢၼ် ပၢၼ်သိုပ်ႇပၢၼ်မႃးၼႆႉ တေတေႃႇသူႈၵႂႃႇတႃႇၸုမ်းၽူႈၶႂၢၵ်ႈမိူင်းၶဝ် တေႃႇထိုင်ပၢၼ်လုၵ်ႈပၢၼ်လၢၼ်မၼ်းႁိုဝ်ၼႆ ဢၼ်ၼႆႉၵေႃႈ လီလႆႈဝူၼ်ႉၶႃႈၼႃႇ၊ လီလႆႈဝူၼ်ႉ လီလႆႈသဵၼ်ႈၸႃးတႄႉတႄႉၶႃႈၼႃႇ။ ပေႃးႁဝ်းၶႃႈမႃးတူၺ်းၵၢၼ်တူင်ႉၼိုင် RCSS ပဵၼ်ၸိူင်ႉၼၼ်ဢေႃႈ။ မိူၼ်ၸိူင်ႉၼင်ႇမၢၼ်ႈၶဝ်တေလူင်းၵဵပ်းသိုၵ်းၼႂ်းၸႄႈဝဵင်းလၢင်းၶိူဝ်း ၽၢႆႇၶူဝ်းၶဵဝ်ဢွၵ်ႇၶၢဝ်ႇပၼ်ႁႃႉ ဢမ်ႇၶႃႈ။ ၽၢႆႇ RCSS ၽၢႆႇတႆးလွတ်ႈလႅဝ်း ၸွင်ႇဢွၵ်ႇၶႃႈ ဢွၵ်ႇၶႃႈ။ SSPP Info ၸွင်ႇဢွၵ်ႇၶႃႈ ဢမ်ႇဢွၵ်ႇၶႃႈ။ ပဵၼ်ၸိူင်ႉႁိုဝ် ဢၼ်ၼႆႉ ႁဝ်းမႃးတူၺ်းလွင်ႈၼႆႉၵေႃႈ ၵေႃႈႁူႉဢေႃႈၶႃႈ။ ၽႂ်ပဵၼ်လွင်ႈတႄႉ ၽႂ်ပဵၼ်တူဝ်တႄႉ ဢမ်ႇလူဝ်ႇဢဝ်မၢၵ်ႇဢူဝ်းမႃးလႅၼ်ဝႃႈပဵၼ်မၢၵ်ႇဢိုၼ်ႇလူး။ ၼႂ်းဝၼ်းမိူဝ်ႈၼႆႉ မၼ်းမီးၽႂ်ၵိၼ်ၵိူဝ်လူး မၢၵ်ႇဢူဝ်း ၼႃႇ တေလၢတ်ႈၼႄ။ ပေႃးဝႃႈပဵၼ်လွင်ႈတႄႉ ပဵၼ်ဢၼ်ပဵၼ်တႄႉမီးတႄႉယူႇၼၼ်ႉၼႆ လၢတ်ႈဢွၵ်ႇမႃးလႄႈ၊ ဢၼ်ၸိုဝ်ႈၸႂ်ႈမၼ်း သပ်းဢွၵ်ႇမႃးလႄႈ။ ၽႂ်တေဝႃႈသင် မီးၽႂ်ဝႃႈသင်လူး ၼႃႇ။ ၵမ်းၼႆႉ ဢၼ်တီႈလၢတ်ႈဢွၵ်ႇမႃးၸိူဝ်းၼႆႉသမ်ႉ ပေႃး RCSS တူင်ႉၼိုင် မိူၼ်ၸိူင်ႉၸဝ်ႈႁူဝ်ပဝ်ႈလူင် ၸဝ်ႈယွတ်ႈသိုၵ်း ၵႂႃႇၼေႇပျီႇတေႃႇၼႆႉ ၵႂႃႇဢုပ်ႇလွင်ႈၵၢၼ်ဝၢၼ်ႈၵၢၼ်မိူင်းၼႆႉ လူင်းၶိူင်ႈမိၼ် ၵႂႃႇၶိုၼ်ႈၶိူင်ႈမိၼ် တီႈတႃႈၶီႈလဵၵ်း သိုၵ်းမၢၼ်ႈဢဝ်ႁူမ်ႇလူမ်ႈပၼ် NCA ပဵၼ်ယူႇပႃႈတႂ်ႈၶီႈၶႃႈမၢၼ်ႈဢိူဝ်ႈၼႆ။ ၼႂ်းဝၼ်းမိူဝ်ႈၼႆႉ ၸုမ်း RCSS မၢၼ်ႈသင်ႇလႆႈႁႃႉ ဢမ်ႇၶႃႈ။ ၸုမ်းၶူဝ်းၶဵဝ် ဢၼ်ဝႃႈဢမ်ႇလႆႈလူင်းလၢႆးမိုဝ်းၵိုတ်းတိုၵ်း NCA ၸွင်ႇမၢၼ်ႈသင်ႇလႆႈၶႃႈ။ သင်ႇလႆႈငႄႈလွမ်ႈလွမ်ႈၶႃႈ ၼႃႇ။ ဢၼ်ၼႆႉမၼ်းပွင်ႇဝႃႈသင်။ ၵမ်းၼႆႉ ဢၼ်ပဵၼ်ပျီႇသူႉၸိတ်ႉၼင်ႇၵၼ်ၵေႃႈ ဢမ်ႇမႅၼ်ႈၵၼ်ၼႃႇ၊ ပျီႇသူႉၸိတ်ႉၼင်ႇၵၼ်ၵေႃႈ ဢမ်ႇထုၵ်ႇၵၼ်ၼႃႇ။ ပျီႇသူႉၸိတ်ႉၸုမ်းၼိုင်ႈ ဢမ်ႇၶႂ်ႈဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ၊ ထႅင်ႈၵေႃႉၼိုင်ႈ သမ်ႉၶႂ်ႈဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉ။ ဢၼ်ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉၼႆႉ သမ်ႉပဵၼ်ၽႂ်လႃႇၼႆ ပဵၼ်ပျီႇသူႉၸိတ်ႉ ၶူဝ်းၶဵဝ် SSPP ၵမ်းသိုဝ်ႈ တပ်ႉၸုမ်းၼိုင်ႈ တပ်ႉၸုမ်းသၢမ် ယူႇဝႆႉပွတ်းတၢင်ႉယၢၼ်း ယူႇၵတ်းၵတ်းယဵၼ်ယဵၼ်။ တပ်ႉၸုမ်းၸဵတ်း ၵႃလိ ဢဝ်ႁူမ်ႇလူမ်ႈပၼ်ၸုမ်းၵျႃႉၽႅၼ်ႉမိူၼ်ၵၼ်။ ဢၼ်ၼႆႉပွင်ႇဝႃႈသင်လႃႇ၊ တပ်ႉၸုမ်းသၢမ် တပ်ႉၸုမ်းၼိုင်ႈ တပ်ႉၸုမ်းၸဵတ်း ပဵၼ်ၸုမ်းလဵဝ်ၵၼ်မူတ်းမူတ်း၊ ပဵၼ်ပျီႇသူႉၸိတ်ႉမိူၼ်ၵၼ်မူတ်းမူတ်း။ ၵမ်းၼႆႉသမ်ႉမႃးၼႄဝႃႈ RCSS လူင်းလၢႆးမိုဝ်းၵိုတ်းတိုၵ်း NCA သေ ပဵၼ်ၶီႈၶႃႈမၢၼ်ႈ။ ၼႂ်းဝၼ်းမိူဝ်ႈၼႆႉ ၽႂ်ပဵၼ်ၶီႈၶႃႈမၢၼ်ႈၵၼ်တႄႉ လၢတ်ႈသိုဝ်ႈသိုဝ်ႈ လၢတ်ႈတႄႉတႄႉ ၼႃႇ။ ဢမ်ႇၸႂ်ႈလွင်ႈၵေႃႉၵႄႉဢဵၼ် လွင်ႈၵၢၼ်ၶၢဝ်ႇၵၢၼ်ငၢဝ်းၼႆႉ။ မိူၼ်ၸိူင်ႉၼင်ႇ ၼႂ်းၸုမ်းၶူဝ်းၶဵဝ်ၼႆႉ လၢတ်ႈၵၢၼ်ၶၢဝ်ႇၵၢၼ်ငၢဝ်း ဢီႈသင်ၵေႃႈယဝ်ႉ ဢမ်ႇမီးၼမ်ႉမီးတူဝ် ဢမ်ႇမီးႁူဝ်မီးႁၢင်။ တူၺ်း ၶဝ်တႅမ်ႈတၢင်ႇၶၢဝ်ႇပွတ်းႁွင်ႇၼႆႉ ႁဵတ်းသင် ဢဝ်ၵူၼ်းသိုၵ်းၼႆႉ ပႃးၵွင်ႈႁေ ပႃးမိတ်ႈပႃးၽႃႉ ၵႂႃႇႁႃတီႇသူၼ် ၵႂႃႇႁႃၽဵဝ်ႈသူၼ်။ ဢၼ်ၼၼ်ႉၵူၼ်း ဢၼ်ၼၼ်ႉမၼ်းၸႂ်ႈၼႃႈတီႈမႂ်း၊ ၼႃႈတီႈမႂ်းၼၼ်ႉ မႂ်းဢဝ်ၼႃႈတိူဝ်ႉဝႆႉၼႃႇ။ ပေႃးပေႃႉပုင်ႇယဝ်ႉၵေႃႈ ပေႃးသွင်ႇဢၼ်ၼႃႇ။ ဢၼ်ႁဵတ်းၼၼ်ႉ သမ်ႉပဵၼ်ၵူၼ်းမိူင်းဢၼ်ၼၼ်ႉ ၼႂ်းဝၼ်းမိူဝ်ႈၼႆႉ။ ဢၼ်ၼႆႉ ပေႃးၵူၼ်းမိူင်းဝႃႈသမ်ႉဝႃႈ ၵူၼ်းမိူင်းၼၼ်ႉ ဢၼ်ၼႆႉသမ်ႉပေႃးဝႃႈ ၵူၼ်းမိူင်းၼႆႉ လူဝ်ႇလႆႈႁဵတ်းၸွမ်းၸီးၵၢၼ်းတပ်ႉသိုၵ်းဢိူဝ်ႈ၊ လူဝ်ႇလႆႈႁဵတ်းၸွမ်းၸီးၵၢၼ်းဢၼ်ၵူၼ်းသိုၵ်းဝၢင်းဝႆႉဢိူဝ်ႈ။ မႂ်းတေႁဵတ်းသင်ဢႃႈ၊ ဢမ်ႇၸႂ်ႈမႂ်းႁဵတ်းလဵင်ႉၵူၼ်းမိူင်းလူး။ ၼႂ်းဝၼ်းမိူဝ်ႈၼႆႉ ၵူၼ်းမိူင်းႁဵတ်းလဵင်ႉမႂ်း။ ပေႃးပိူၼ်ႈပၢႆႈ သမ်ႉဝႃႈပိူၼ်ႈဢမ်ႇႁၵ်ႉၸိူဝ်ႉႁၵ်ႉၸၢတ်ႈ၊ ပေႃးပိူၼ်ႈဢမ်ႇပၢႆႈ သမ်ႉမိပ်ႇငႅၼ်းဢဝ်ၵူႈလွင်ႈလွင်ႈ။ ပေႃးမႂ်းၶႂ်ႈလႆႈလွင်ႈၽွမ်ႉႁူမ်ႈတႄႉတႄႉၼႆ ႁိူၼ်းၵူၼ်းသိုၵ်းဢၼ် RCSS ၶဝ်ယူႇပွတ်းႁွင်ႇလႄႈ ၵူၼ်းၵမ်ႉထႅမ်ပၼ်ႁႅင်း RCSS ၼၼ်ႉၼႃႇ ဢဝ်ဢၢပ်ႈပၼ်ၼႂ်းမိုဝ်းၶဝ်ၶိုၼ်းမူတ်းမူတ်းလႄႈ။ ၶီႈႁိုဝ်ၵေႃႈပဵၼ်တႆးၼင်ႇၵၼ်ၵူၺ်း၊ RCSS ၵေႃႈပဵၼ်တႆး၊ SSPP ၵေႃႈပဵၼ်တႆး၊ ပေႃးဝႃႈပဵၼ်တႆးၸႅတ်ႈတႆးၸၢင်ႇမိူၼ်ၵၼ်ၼႆ တေၵႂႃႇယိုတ်းဢဝ် တေၵႂႃႇသိမ်းဢဝ်ႁႅင်း။ ၵူၼ်းၵူႈၸၢဝ်းၶိူဝ်းမၢၼ်ႈ တဵမ်မူတ်းၼႂ်းၸႄႈဝဵင်းၵေးသီး ၼႂ်းၸႄႈဝဵင်းမိူင်းသူႈ လွႆသႅင် တၢင်ႉယၢၼ်းၸိူဝ်းၼႆႉ မီးၵႂႃႇၵူႈတီႈ။ ႁိူၼ်းမၢၼ်ႈၼႆႉ ယူႇၼႂ်းဝဵင်းလႂ်။ မိူၼ်ၸိူင်ႉၼင်ႇ ၸႄႈဝဵင်းၵေးသီး မၢၼ်ႈထၢၵ်ႈဝႃႈၼၼ် ႁဵတ်းႁၢႆႉတေႃႇၵူၼ်းမိူင်းႁဝ်း။ ၸွင်ႇ SSPP ၶူဝ်းၶဵဝ်ၵႂႃႇမတ်ႉၸွၵ်းမၼ်းၼႆ ပေႃႉထုပ်ႉမၼ်းၼႆ ဢမ်ႇႁတ်း။ ပႆလႆႈႁဵတ်းၵွၵ်းမေႃႁႂ်ႈၵႂႃႇၵၼ်ႇတေႃးမၼ်းထႅင်ႈၵွၼ်ႇ။ ၼၼ်ႉပဵၼ်မၢၼ်ႈထၢၵ်ႈဝႆႉၵႂႃႇၼႃႇၼၼ်ႉ။ ဢၼ်ၼႆႉၶႃႈ လွင်ႈၵတ်ႉၶႅၼ်ႇၼႂ်းၸုမ်းၶူဝ်းၶဵဝ်၊ ဢၼ်ၼႆႉၶႃႈ လွင်ႈၵတ်ႉၶႅၼ်ႇ SSPP တႃႇတေၽဵဝ်ႈ တႃႇတေတီႈတႆးၼၼ်ႉ တၼ်းဝႆႉတႃႇသေႇ၊ တႃႇတေႁူတ်းပႅတ်ႈ ဢၼ်ၽူႈမိူၵ်ႈမႆႈ ၽူႈၶႂၢၵ်ႈၼႃႈလိၼ် ၽူႈၶႂၢၵ်ႈမိူင်းႁဝ်း ႁႂ်ႈမွတ်ႇႁၢႆၵႂႃႇၼၼ်ႉ သမ်ႉတဵၵ်းၼမ်ႉႁူတ်းပၼ် ႁႂ်ႈမၼ်းၵတ်းယဵၼ်လႄႈ ႁႂ်ႈမၼ်းတိုင်ႈၶိုၼ်ႈယူႇတိၵ်းတိၵ်းၼၼ်ႉ ပဵၼ်ၼႂ်းၸုမ်းၶူဝ်းၶဵဝ် SSPP ပႃႇတီႇတူၵ်းတႅမ်ႇဝၢၼ်ႈႁႆးၵမ်းသိုဝ်ႈ။ ဢၼ်ၼႆႉ ဢမ်ႇယုမ်ႇၵေႃႈ ၸွမ်းတူၺ်းမႃး တဵမ်မိူဝ်ႈပၢၼ်သိုပ်ႇပၢၼ်ၶႃႈလႄႈ ၼႃႇ။ ၵမ်းၼႆႉသမ်ႉ မႃးၸၼ်ဢဝ်ၸုမ်းလႅမ်ၵိၼ်ငိုၼ်းမိူင်းထႆးၼႆႉႁေ လႆႈပၢႆႈဢွၵ်ႇမိူဝ်းႁေ မိူဝ်းႁဵတ်းၽူႈၵၢၼ်ပၢၵ်ႇႁေ မိူဝ်းႁဵတ်းၵႅင်ပၵ်းၵွင်ႈႁေ ၵႂႃႇႁႃယိုဝ်းဢၼ်ၼၼ်ႉ ၵႂႃႇႁႃယိုဝ်းဢၼ်ၼႆႉ ႁဵတ်းၸိူင်ႉၼၼ်။ ဢၵျၢင်ႉတၢင်းၵႅၵ်ႉၼႆႉ လိုဝ်ႈသေၶဝ်ၸိူဝ်းၼႆႉ ဢမ်ႇမီးသင်ယဝ်ႉ။ ၸွင်ႇၸႂ်ႈၶႃႈႁိုဝ်။ ပေႃးဝႃႈလၢတ်ႈတႄႉတႄႉၼႆ သူၸိူဝ်းၼႆႉ လူဝ်ႇလႆႈပၢႆႈလူး။ ဢမ်ႇပၢႆႈ ၽႂ်တေငိူဝ်ႈယူႇပၼ်သူတႄႉၵႃႈ။ မိူၼ်ၸိူင်ႉၼၼ်ၼႆႉ ၸႄႈဝဵင်းလၢႆးၶႃႈ ဢၼ်ၼႂ်းၼႃႈတီႈသူထူဝ်းမႆႈမႂ်ႇၼႆႉ ဝၢၼ်ႈလႂ်ဢမ်ႇႁၢမ်းလႃႇ၊ ဝၢၼ်ႈလႂ်တဵမ်ဝၢၼ်ႈၶိုၼ်းဢိုၵ်းဢိုၵ်း မိူၼ်မိူဝ်ႈၵူႈပွၵ်ႈလႃႇ။ ၶိုၼ်းၵႂႃႇထတ်းတူၺ်းလီလီလူး။ ဢမ်ႇတိုၵ်းဢမ်ႇယိုဝ်းၼၼ်ႉၸဝ်ႈ။ ၼႂ်းဝၼ်းမိူဝ်ႈၼႆႉ ဢၼ်တိုၵ်းပဵၼ်ပၢင်ယႂ်ႇပၢင်လူင်ၼၼ်ႉမီး။ ၵူၺ်းၵႃႈ ဢၼ်ၵႂႃႇႁၢင်ႈဝႆႉယိုဝ်း ငွႆးတိုၵ်း RCSS လႄႈ ၵႂၢင်ႇငႅၼ်ႉၸွၼ်ႈၵမ်း ၵဝ်ႈၵေႃႉ 10 ၵေႃႉၼၼ်ႉတႄႉ သမ်ႉတိုၵ်ႉမီးယူႇပဵၼ်ႁၢင်ႈၼၼ်ႉ။ ၶႃႈႁဝ်းဢမ်ႇႁူႉ လွင်ႈၽွမ်ႉႁူမ်ႈတႆးတေႃႇတႆးၼၼ်ႉ တေမီးၸိူင်ႉၼၼ်ၵူၺ်းၼႆ၊ တေလႆႈၵႂႃႇငႅၼ်ႉၸွၼ်ႈၵမ်းဢီးၸိူင်ႉၼၼ်ၵူၺ်းၼႆ။ ႁႃႉ ဢၼ်ၼႆႉ လူဝ်ႇလၢတ်ႈလွင်ႈတႄႉၶႃႈလူး။ ဢေႃႈၶႃႈ ဢၼ်ၼႆႉၵေႃႈ ဢၢင်ႈဢိင်မႃးတီႈ ငဝ်းလႅင်းႁုၼ်ႈမႂ်ႇၼႆႉၶႃႈၼေႃႈ၊ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆႉၶႃႈၼႃႇ။ ဢၼ်ၼႆႉ ၶႂ်ႈယၢဝ်းဢိတ်းၶႃႈၼေႃႈ။ ဢၼ်ၼႆႉ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆႉ ယၢဝ်းဢိတ်းၼိုင်ႈၼႆႉၶႃႈ။ ဢၼ်ၼႆႉၵေႃႈ တေဢဝ်ပွတ်းဢွၼ်ႇတွၼ်ႈၼိုင်ႈၵွၼ်ႇၼႆႉၶႃႈၼေႃႈ။ ဝၼ်းတၢင်းၼႃႈ တေမႃးသိုပ်ႇပၼ်ထႅင်ႈတွၼ်ႈၼိုင်ႈၼႆႉၶႃႈ၊ ၵွပ်ႈပိူဝ်ႈဝႃႈ မၼ်းယၢဝ်းၼႆႉၶႃႈၼေႃႈ။ ပေႃးလႆႈသုတ်းၵေႃႈ တေႁေႃးပၼ်ႁႂ်ႈသုတ်းၶႃႈၼႃႇ။ မိူင်းၶႄႇ ႁွင်ႉဢဝ်တပ်ႉသိုၵ်း MNDAA သီႇၸႄႈတွၼ်ႈ ၵႂႃႇႁူပ်ႉထူပ်းဝႆးဝႆး။ ဝၼ်းထီႉ 16 3 လိူၼ် ပီ 2025 ၶႄႇႁွင်ႉဢဝ်ၽူႈၵွၼ်းသိုၵ်း တပ်ႉသိုၵ်းၵူဝ်းၵၢင်ႉ MNDAA သီႇၸႄႈတွၼ်ႈ မႃးႁူပ်ႉထူပ်းၵၼ် ၶၼ်ၽႆး ၵွၼ်ႇၼႃႈပၢင်ႁူပ်ႉထူပ်း ဢုပ်ႇဢူဝ်းၵၼ် ဢၼ်တေၸတ်းႁဵတ်းၼႂ်းလိူၼ်မၢတ်ႉၶျ် ၼႂ်းၵႄႈတပ်ႉသိုၵ်းၵူဝ်းၵၢင်ႉ MNDAA လႄႈ ၶွင်ႇသီႇသိုၵ်းမၢၼ်ႈ ၸႄႈဝဵင်းၶုၼ်မိင်း မိူင်းၶႄႇၼၼ်ႉ ၼႆလႆႈႁူႉ ၸွမ်းလႅင်ႈၶၢဝ်ႇ MNDAA မီးၼင်ႇၼႆ။ ဝၢႆးလင်ပၢင်တိုၵ်း 1027 ယဝ်ႉ ၼႃႈလိၼ်ဢၼ်တပ်ႉသိုၵ်းၵူဝ်းၵၢင်ႉ သိမ်းလႆႈမႃးၸိူဝ်းၼၼ်ႉ ယူႇတီႈတပ်ႉသိုၵ်း MNDAA ၶိုၼ်ႈမႃးမႂ်ႇပဵၼ် ၸႄႈတွၼ်ႈၵူဝ်းၵၢင်ႉ၊ ၸႄႈတွၼ်ႈမိူင်းၵူဝ်း၊ ၸႄႈတွၼ်ႈၵူတ်ႉၶၢႆ၊ ၸႄႈတွၼ်ႈသႅၼ်ဝီ ၸိူဝ်းၼႆႉသေ ၽူႈၼမ်းသိုၵ်း တီႈၼႂ်းသီႇၸႄႈတွၼ်ႈၼႆႉ ၽၢႆႇၶႄႇၶဝ် ႁွင်ႉဢဝ်ဢွၵ်ႇၶၢဝ်းတၢင်း ၵႂႃႇႁူပ်ႉထူပ်းလႄႈ ၸုမ်းၸိူဝ်းလႆႈဢွၵ်ႇၶၢဝ်းတၢင်းၵႂႃႇမိူင်းၶႄႇ မိူဝ်ႈၼႂ်းဝၼ်းထီႉ 11 3 လိူၼ် ပီ 2025 ၼၼ်ႉ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ၽူႈမီးပုၼ်ႈၽွၼ်းၼႂ်းၸုမ်း MNDAA ၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇဝႃႈ ၶႄႇသင်ႇႁွင်ႉဢဝ်ၽူႈၼမ်းသီႇၸႄႈတွၼ်ႈၼႆႉသေ ၵႂႃႇႁူပ်ႉထူပ်းၼႆလႄႈ ၽူႈၼမ်းၶဝ်ဢွၼ်ၵၼ်ၵႂႃႇယဝ်ႉၶႃႈဢေႃႈ။ ၶဝ်တေၵႂႃႇႁူပ်ႉထူပ်းၵၼ်တီႈလႂ် ဢၼ်ဝႃႈၼၼ်ႉ ဢမ်ႇလႆႈႁူႉ။ ၽူႈၼမ်းသိုၵ်းသီႇၸႄႈတွၼ်ႈသီႇၵေႃႉၼၼ်ႉတႄႉ ဢမ်ႇမီးသေၵေႃႉယဝ်ႉၶႃႈ။ ယွၼ်ႉသင်လႄႈ ၶႄႇႁွင်ႉၶဝ်ၵႂႃႇႁူပ်ႉထူပ်း ဢၼ်ဝႃႈၼၼ်ႉတႄႉ ဢမ်ႇလႆႈႁူႉၸွမ်းၶႃႈ ဝႃႈၼႆ။ ဝၢႆးသေ တပ်ႉသိုၵ်းၵူဝ်းၵၢင်ႉ MNDAA လႄႈ ၶွင်ႇသီႇသိုၵ်းမၢၼ်ႈ ႁူပ်ႉထူပ်းဢုပ်ႇဢူဝ်းၵၼ် တီႈဝဵင်းၶုၼ်မိင်း မိူဝ်ႈဝၼ်းထီႉ 15 လိူၼ်ထီႉ 2 ၼၼ်ႉယဝ်ႉ သွင်ၽၢႆႇလႆႈလူင်းလၢႆးမိုဝ်းၵိုတ်းတိုၵ်း ပဵၼ်တၢင်းၵၢၼ် တႄႇဢဝ်ၼႂ်းဝၼ်းထီႉ 18 လိူၼ်ထီႉ 2 ၼၼ်ႉမႃး ၼႆယဝ်ႉ။ ဝၢႆးသေၼၼ်ႉၵေႃႈ လွင်ႈဢၼ် ၶွင်ႇသီႇသိုၵ်းမၢၼ်ႈ ဢဝ်ႁိူဝ်းမိၼ်သေ လေႃႇတိုၵ်းၼႂ်းပိုၼ်ႉတီႈၵဝ်ႇ တီႈတီႈၵဝ်ႇၼၼ်ႉ လႆႈသိုၵ်းၵူဝ်းၵၢင်ႉ ၵိုတ်းယင်ႉၵႂႃႇသေ ပေႃးထိုင်မႃးၼႂ်းဝၼ်းထီႉ 22 လိူၼ်ထီႉ 3 ပီ 2025 ၼၼ်ႉ ၸုမ်းၵူဝ်းၵၢင်ႉ MNDAA လႄႈ ၶွင်ႇသီႇသိုၵ်းမၢၼ်ႈၶဝ် တေမီးလွင်ႈႁူပ်ႉထူပ်းဢုပ်ႇဢူဝ်းၵၼ်ထႅင်ႈ တီႈဝဵင်းၶုၼ်မိင်း မိူင်းၶႄႇ ၼႆယဝ်ႉ။ ၽူႈမီးပုၼ်ႈၽွၼ်းၵူဝ်းၵၢင်ႉ MNDAA သိုပ်ႇလၢတ်ႈၼႄထႅင်ႈဝႃႈ သင်ဝႃႈသွင်ၽၢႆႇဢုပ်ႇဢူဝ်းငူပ်ႉငီႉၵၼ် ဢမ်ႇလႆႈသေ သင်ဝႃႈႁႂ်ႈဢဝ်ဝဵင်းလႃႈသဵဝ်ႈ ဢၢပ်ႈပၼ်သိုၵ်းမၢၼ်ႈၶိုၼ်းၵွၼ်ႇၼႆ ပၢင်ဢုပ်ႇဢူဝ်းၸင်ႇတေယဝ်ႉတူဝ်ႈဢွင်ႇမၢၼ်။ ၵူၺ်းၵႃႈ ပႆႇတႅတ်ႈတေႃးၼင်ႇၵဝ်ႇ လွင်ႈၼႆႉ ပေႃးႁဝ်းတေလႆႈပၼ်ပွၵ်ႈလူင် 12 ဢၼ်ၵေႃႈ ၼႃႈလိၼ်ႁိမ်းႁွမ်းၼၼ်ႉ မၼ်းၼၼ်ႉ တင်းမူတ်း တေၸၼ်ဢဝ်သႂ်ႇပႃးဝႆႉ ၼႂ်းသႅၼ်ဝီၵႂႃႇ။ လိုၼ်းသုတ်းတႄႉ လုၵ်ႉတီႈၶဵတ်ႇလွႆ ဢၼ်သႂ်ႇပႃးဝႆႉ ၼႂ်းၸႄႈဝဵင်းသႅၼ်ဝီၼၼ်ႉ တေလႆႈပၼ်ၶိုၼ်း ၶဵတ်ႇလွႆဢၼ်ဝႃႈၼၼ်ႉ ဢွင်ႈတီႈၼၼ်ႉဢမ်ႇပႃး မၼ်းဢမ်ႇယူႇတီႈၵၢၼ်ဢုပ်ႇဢူဝ်း လႆႈႁဵတ်းလၢႆးၵႅမ်မၼ်းဝႆႉ ၸိူင်ႉၼႆၵူၺ်းၶႃႈ ဝႃႈၼႆ။ မိူဝ်ႈၼႂ်းဝၼ်းထီႉ 11 3 လိူၼ် ပီ 2025 ၼၼ်ႉ တူဝ်တႅၼ်းၶိုၵ်ႉတွၼ်း ၵုၼ်ဢေးသျႃး ၽွင်းလူင်ၽၢႆႇၼွၵ်ႈမိူင်း မိူင်းၶႄႇ တီႈ တဵင်းၸေႇၸုၼ်ႇ ၵႂႃႇႁူပ်ႉထူပ်းၽူႈၼမ်းသိုၵ်းမၢၼ်ႈ မိၼ်းဢွင်ႇလၢႆႇ တီႈၼေႇပျီႇတေႃႇ ၼႆယဝ်ႉ။ ၼႂ်းပၢင်ႁူပ်ႉထူပ်းၼႆႉ လႆႈဢုပ်ႇဢူဝ်းၵၼ်ၵႂႃႇ လွင်ႈတႃႇတေၸတ်းႁဵတ်းပၢင်လိူၵ်ႈတင်ႈၼႆ ၽၢႆႇၶွင်ႇသီႇသိုၵ်းမၢၼ်ႈ ႁၢင်ႈႁႅၼ်းသင်လၢႆလၢႆဝႆႉယဝ်ႉ။ ယဝ်ႉၵေႃႈ လႆႈဢုပ်ႇဢူဝ်းၵႂႃႇပႃး လွင်ႈၼႂ်းၶၵ်ႉၵၢၼ်ငမ်းယဵၼ်မိူင်းမၢၼ်ႈ ၸိူဝ်းၼႆႉလႄႈ လွင်ႈႁူမ်ႈမိုဝ်းၵၼ်တင်းမိူင်းၶႄႇ ၸိူဝ်းၼႆႉၼႆ ၼႂ်းၶေႃႈပိုၼ်ၽၢဝ်ႇ ၶွင်ႇသီႇသိုၵ်းမၢၼ်ႈၼၼ်ႉ ၶွင်ႇသီႇသိုၵ်းမၢၼ်ႈၼၼ်ႉ ပႃးဝႆႉၼင်ႇၼႆယဝ်ႉ။ ယဝ်ႉၵေႃႈ ႁူဝ်ၶေႃႈ ႁဝ်းၶႃႈၵေႃႈ ႁူႉဝႃႈ ၸုမ်း လဝၵ ၶွင်ႇသီႇသိုၵ်းမၢၼ်ႈ တေၸၢင်ႈၶဝ်ႈမႃး ၼႂ်းဝဵင်းလႃႈသဵဝ်ႈ ၼႂ်းလိူၼ်ၼႆႉသဵင်ႈ လႆႈႁူႉဝႃႈ ၸင်ႇမီးတၢင်းၶဝ်ႈမႃးလႆႈၼႆၵူၺ်း။ တေၶဝ်ႈမႃးတႄႉႁိုဝ် ဢမ်ႇၶဝ်ႈတႄႉႁိုဝ်ၼႆၼၼ်ႉ ပႆႇလႆႈႁူႉ။ ဢၼ်ၸုမ်း လဝၵ ၶဝ် တေၶဝ်ႈမႃးၼႆႉ တေမႃးတႃႇပၢင်လိူၵ်ႈတင်ႈႁႃႉ မႃးၵဵပ်းသဵၼ်ႈမၢႆႁူဝ် ၼပ်ႉၵူၼ်းၼႆ ဢမ်ႇလႆႈႁူႉၸႅင်ႈလႅင်းၶႃႈ။ ဢဝ်လွင်ႈပွင်ႇၸႂ်ၵၼ်တင်းသွင်ၽၢႆႇသေ ၸုမ်းလဝၵ ၶႂ်ႈၶဝ်ႈၵေႃႈ ၸၢင်ႈပဵၼ်လႆႈယူႇ။ ပေႃးပဵၼ်ၶွင်ႇသီႇသိုၵ်းမၢၼ်ႈ ပႃးၵွင်ႈသေ ၶဝ်ႈမႃးတႄႉ ဢမ်ႇလႆႈၼင်ႇၵဝ်ႇ။ လိူဝ်ၼၼ်ႉ သင်ၸုမ်းလဝၵ ၶဝ်ႈမႃးၵေႃႈ ၽူႈႁၢပ်ႇၵၢၼ် MNDAA ဢၼ်တူင်ႉၼိုင်ယူႇ ၼႂ်းၸႄႈဝဵင်းလႃႈသဵဝ်ႈၼႆႉ ပေႃးဢမ်ႇႁၼ်လီၸွမ်း လဝၵ ၽူႈႁၢပ်ႇၵၢၼ် ၶွင်ႇသီႇသိုၵ်းမၢၼ်ႈၶဝ်ၼႆ လၢတ်ႈဝႃႈ ဢမ်ႇလႆႈၸႂ်ၼႆၵေႃႈ လႆႈယူႇ။ သမ်ႉဝႃႈ ၽူႈႁၢပ်ႇၵၢၼ် ႁွင်ႈၵၢၼ်ၽၢႆႇၵူတ်ႇထတ်းၵူၼ်းၶဝ်ႈမိူင်း ၶွင်ႇသီႇသိုၵ်းမၢၼ်ႈၶဝ် ၶဝ်ႈမႃးၵေႃႈ လႃႈသဵဝ်ႈၼႆႉ တေသိုပ်ႇပဵၼ်ၼႃႈလိၼ်ၶိုၵ်ႉတွၼ်း မၢႆၼိုင်ႈ ၶွင်တပ်ႉသိုၵ်း MNDAA ၵူၺ်းၼႆ ၶဝ်သိုပ်ႇလၢတ်ႈၼႄၼင်ႇၼၼ်။ ယဝ်ႉသိုပ်ႇလၢတ်ႈၼႄထႅင်ႈဝႃႈ ၸုမ်းသိုၵ်းၵူဝ်းၵၢင်ႉ MNDAA ၶဝ်ၵေႃႈ ပိူဝ်ႈတႃႇၶိုၼ်းပူၵ်းပွင်ဝဵင်းလႃႈသဵဝ်ႈၼၼ်ႉၵေႃႈ ၶဝ်ၶတ်းၸႂ်သႂ်ႇႁႅင်းသေ ႁဵတ်းသၢင်ႈတႄႉတႄႉဢေႃႈ။ ၸွမ်းၼင်ႇႁွင်ႈၵၢၼ်ၵဵဝ်ႇၶွင်ႈၶဝ်တုၵ်းယွၼ်းသေ ၸိူဝ်းၼႆႉၵေႃႈ တႃႇၵႅတ်ႇၶႄ ၽေးႁိူဝ်းမိၼ်သေ တေႃႉဢဝ်ၶူဝ်းၶွင်ဢၼ်လီၼၼ်ႉ သူင်ႇၵႂႃႇတီႈဢၼ်လွတ်ႈၽေးဝႆႉယူႇဢေႃႈ ဝႃႈၼႆ။ ၼွၵ်ႈလိူဝ်သေၼၼ်ႉ ၸုမ်းၵူဝ်းၵၢင်ႉ MNDAA တေဢၢၼ်းၸတ်းႁဵတ်းပဵၼ်ပၢင်ပွႆးသွၼ်းၼမ်ႉ ၶိုၵ်ႉၶၵ်ႉယႂ်ႇလူင် တီႈၸႄႈဝဵင်းလႃႈသဵဝ်ႈ ၼႂ်းလိူၼ်ဢေႇပရႄႇၼႆႉသေ ဢမ်ႇၵႃး တုၵ်းယွၼ်းပႃး ႁႂ်ႈၵူၼ်းမိူင်းၼႂ်းပွၵ်ႉယွမ်ႇတင်း 12 ၶဝ်ႈႁူမ်ႈၵႂႃႇၸွမ်း ဝႃႈၼႆ။ လိူဝ်ၼၼ်ႉ ၶူဝ်းၶွင်ၽွတ်ႈမျၢတ်ႈ ဢၼ်လုၵ်ႉမိူင်းသီႇလင်ႇၵႃႇ ဢဝ်မႃးၼၼ်ႉၵေႃႈ မိူဝ်ႈၼႂ်းလိူၼ်မၢတ်ႉၶျ် 11 ဝၼ်းၼၼ်ႉ လႆႈဢဝ်မႃးလတ်းၽၢၼ်ႇမိူင်းၶႄႇသေ မႃးလူင်း မႃးလူႇတၢၼ်းဝႆႈသႃ တီႈၵျွင်းယၢၼ်ႇတၢႆးဢွင်ႇ တေႃႇထိုင်လိူၼ်ၼႆႉသဵင်ႈၼႆယဝ်ႉ။ ၽွင်းၽႅၼ်ၵၢၼ်ယၢၼ်ႇသိုၵ်း 1027 MNDAA သိမ်းဢဝ်လႆႈဝဵင်းလႃႈသဵဝ်ႈ လဝ်ႉၵႆႇ ႁုပ်ႈသိမ်းဝဵင်းၵဝ်ႈၸႄႈဝဵင်းသေ ယိုတ်းသိမ်းလႆႈပႃးထႅင်ႈ ငဝ်ႈငုၼ်းတိူင်းသိုၵ်း ၸဵင်ႇႁွင်ႇဝၼ်းဢွၵ်ႇ ၶွင်ႇသီႇသိုၵ်းမၢၼ်ႈ တင်းမူတ်းယဝ်ႉ ဝႃႈၼႆ။ ငဝ်းလႅင်းႁုၼ်ႈမႂ်ႇ တႅမ်ႈတၢင်ႇဝႆႉၼႆၶႃႈၼေႃႈ။ ဢေႃႈၶႃႈ လွင်ႈၼႆႉ ပေႃးႁဝ်းမႃးထတ်းတူၺ်းလီလီၼႆ တႆးႁဝ်းၶႃႈၼႆႉ သုမ်းမူတ်းယဝ်ႉၶႃႈ။ မၼ်းသုမ်းယွၼ်ႉၽႂ်လႃႇၼႆ သုမ်းယွၼ်ႉၸုမ်းသိုၵ်းငိူဝ်ႈ ဢၼ်ဢမ်ႇႁူႉၸၵ်းတီႈပွင်ၵၢၼ်သိုၵ်းလႄႈၵၢၼ်မိူင်းၶႃႈ။ မိူဝ်ႈႁဝ်းတေဢဝ်ႁႅင်းသိုၵ်းဢေႇ ၶဝ်ႈၵႂႃႇၶွတ်ႇၽွတ်ႈလႄႈ တႃႇတေဢုပ်ႇဢူဝ်းၸုမ်းသိုၵ်းလုၵ်ႉၽိုၼ်ႉ ၼင်ႇႁိုဝ်တေလႆႈမႃးႁူမ်ႈႁွမ်းၸွမ်းၵၼ်တင်းႁဝ်း ႁႂ်ႈပဵၼ်လွင်ႈပွင်ၸိုင်ႈဢၼ်လဵဝ်ၵၼ် ႁႂ်ႈႁဝ်းပေႃးလႆႈယူႇၵတ်းၵတ်းယဵၼ်ယဵၼ်ၸွမ်းၵၼ်ၼႆ ၸုမ်းသိုၵ်းငိူဝ်ႈၸုမ်းၼႆႉ ၸွမ်းဢွၼ်ပိူၼ်ႈတဝ် ၸွမ်းဢွၼ်ပိူၼ်ႈၵဝ်း ၸွမ်းဢွၼ်ပိူၼ်ႈယႃႉႁဝ်း ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း တုၵ်ႉၶၵဵၼ်းၸႂ် ယၢပ်ႇၽိုတ်ႇတၢႆယွၼ်ႉၶဝ် မႃးပီသိပ်းပီ ပၢၼ်သိုပ်ႇပၢၼ်ၼႆႉ တိုၵ်ႉဝႃႈႁဵတ်းၵၢၼ်တႃႇၸိူဝ်ႉၸၢတ်ႈယူႇၼႆႉ ဢမ်ႇဢၢႆၵူၼ်းႁႃႉ။ ၼင်ၼႃႈၸိုင်ပေႉမႃးၼႃၶႃႈလႃႇ ႁႃႉ။ ၼင်ၼႃႈၸိုင်ပေႉမႃးၼႃၶႃႈ။ ၵွပ်ႈပိူဝ်ႈဝႃႈ ၼင်ၼႃႈၼႃၼႃႇဢလႃးလႄႈ ဢမ်ႇႁူႉၸၵ်းတီႈပွင်ႇၶႃႈႁႃႉ ၵႂၢမ်းၵူၼ်း။ ၼႂ်းဝၼ်းမိူဝ်ႈၼႆႉ မိူင်းတႆးပွတ်းႁွင်ႇႁဝ်း သုမ်းၵႂႃႇလၢႆလၢႆၼႆႉ မိူင်းတႆးပွတ်းႁွင်ႇၼႆႉ ၵႃႈၶၼ်ငိုၼ်းတႃႇတေၶဝ်ႈမႃးၼႂ်းမိူင်းတႆးၼၼ်ႉ မီးၼမ်ၵႃႈႁိုဝ်။ လၢႆးလႆႈမၼ်းမီးလၢႆဢၼ်လၢႆမဵဝ်းၼႆ ၵူၼ်းလူင်ၼႂ်းမုၵ်ႉၸုမ်းဢၢႆႈငိူဝ်ႈၶဝ်ၼၼ်ႉ ႁူႉယူႇႁႃႉ။ ၶႂ်ႈဝႃႈၼႆဢႃႈ မၢင်ၵမ်း။ ၼႂ်းဝၼ်းမိူဝ်ႈၼႆႉ ပေႃးပဵၼ်ႁဝ်းၼင်ႇၵၼ်တႄႉ ၸိုင်ပေႉမႃးၵျႃႉ ၸိုင်ပေႉမႃးၶႅၼ်ႇ မိူၼ်ၸိူင်ႉၼင်ႇ ဢၢႆႈၽူႈၶၢၼ်ပၢၵ်ႇ ဢၢႆႈသူပ်းယွၼ်ႇလွႆၶေႃၼၼ်ႉၼႃႇ မႃးလၢတ်ႈမႃးထတ်းတူၺ်းၸွမ်းၼင်ႇဢၼ် ႁဝ်းပေႃႈမႄႈပီႈၼွင်ႉၵူၼ်းမိူင်း တေလႆႈယူႇသႃၵိၼ်ၵျေႃႇ ပေႃႈမႂ်းၼႆႉ ၵိၼ်ၵျေႃႇ ႁႃႉ။ ၵူၼ်းမိူင်းတႆး တုၵ်ႉၶ ၼမ်ႉတႃလႆၵူႈဝၼ်း ၸွင်ႇမႂ်းႁၼ်ၼႄႇ ၸွင်ႇမႂ်းမီးတႃၼႄႇ။ ပီႇတီႇဢႅမ်ႇ ၼမ်ႉငိူဝ်ႈသူဢႃႈ။ တပ်ႉၸုမ်းၼႆႉ ပဵၼ်ပျီႇသူႉၸိတ်ႉလၢႆလၢႆ ၽူႈၶဵၼ်ၼၼ်ႉ ဢမ်ႇတိုၵ်း သမ်ႉတိုၵ်းတႆးဝႃႈ မၵ်းမၼ်ႈဝႃႈ ၸုမ်း RCSS ၼႆႉ ပဵၼ်ၽူႈၶဵၼ်။ RCSS SSA ၼႆႉ ပဵၼ်ၶွင်တပ်ႉသိုၵ်း ဢၼ်ပေႃႈမႄႈပီႈၼွင်ႉၵူၼ်းမိူင်း ပိုင်ႈဢိင်ၸႂ်ယႂ်ႇလႄႈ ဝၼ်းတၢင်းၼႃႈၼႆႉ တေမီးၵိုတ်းတပ်ႉသိုၵ်းဢၼ်ၼႆႉ တေႁဵတ်းႁႂ်ႈၵူၼ်းမိူင်းတႆးၵတ်းယဵၼ်ၼႆ။ ၼႂ်းတပ်ႉၸုမ်းသူၼၼ်ႉ မီးၵေႃႉလႂ်ၶဝ်ႈၵႂႃႇပၼ်ႁႅင်းလႄႈ ၶဝ်ႈယွၼ်းပိုင်ႈဢိင်ဢႃးၵူဝ်းသူ ဢဵၼ်းလူးၼႆ မီးယူႇႁႃႉ။ ဢမ်ႇမီး။ မၼ်းပိုင်ႈဢိင်ၸႂ်ယႂ်ႇလႆႈယဝ်ႉ ၼႂ်းဝၼ်းမိူဝ်ႈၼႆႉ။ ၵွပ်ႈပိူဝ်ႈဝႃႈ ၸုမ်းပျီႇသူႉၸိတ်ႉ ဢၼ်ဢဝ်ငဵင်ႈၶႅၼ်းၼႄတင်းမၢၼ်ႈၼၼ်ႉတႄႉတႄႉ ဢၼ်ၶဝ်ယွမ်းႁပ်ႉၼၼ်ႉၼႆႉ ၶဝ်တၢင်ႇတူၺ်းထိုင်ၵူၼ်းမိူင်းလႆႈဢႃႈ။ ၵူၺ်းၵႃႈ ၸုမ်းပျီႇသူႉၸိတ်ႉ ဢၼ်ႁဵတ်းၶီႈၶႃႈ ယွမ်းႁပ်ႉဝႃႈ ဢမ်ႇယွမ်းႁပ်ႉတူဝ်ၵဝ်ႇဝႃႈ ပဵၼ်ၶီႈၶႃႈမၢၼ်ႈ ၶီႈၶႃႈဝႃႉ ပေႉၵိၼ်ၵူၼ်းမိူင်းယူႇ ၶိုၵ်ႉၶိုၵ်ႉယႂ်ႇယႂ်ႇ ၼႂ်းဝၼ်းမိူဝ်ႈၼႆႉ။ ၼႂ်းၸႂ်မႂ်း တိုၵ်ႉပဵၼ်တႆးယူႇႁႃႉ၊ ဢမ်ႇၼၼ် ၼႂ်းၸႂ်မႂ်းၼၼ်ႉ ပဵၼ်သတ်းသီႇတိၼ်ၵႂႃႇယဝ်ႉႁႃႉ၊ ပဵၼ်သတ်းဢၼ်မၵ်ႉၶီႈၼၼ်ႉၵႂႃႇယဝ်ႉႁႃႉၼႆ ၶိုၼ်းထတ်းတူၺ်းလႄႈ။ ၼႂ်းၸၢတ်ႈပၢၼ်မႂ်း ၼႂ်းၸၢတ်ႈပၢၼ်ၵူၼ်းတႆးဢမ်ႇၸႂ်ႈ၊ ၼႂ်းၸၢတ်ႈပၢၼ်ၶီႈၶႃႈၸိူင်ႉၼင်ႇမႂ်း ၸိူင်ႉၼင်ႇၼႂ်းၸုမ်းမႂ်း ၽႂ်လႂ်ဢမ်ႇလႆႈငိူဝ်ႈ ယႃႇၽိတ်းၸႂ်။ လုၵ်ႈၼွင်ႉပွင်ပၢႆ ဢၼ်လႅတ်းသႅဝ်းၼၼ်ႉ ယႃႇပေၽိတ်းၸႂ်။ ၶႃႈႁဝ်းလၢတ်ႈဝႃႈ ၽူႈဢွၼ်ႁူဝ်ငိူဝ်ႈ ဢၼ်လဵင်ႉၶဝ်ႈဢၢႆႈဢိူၼ် ဢိူဝ်ႈသဝ်းၼၢဝ်း သူပ်းယွၼ်ႇလွႆၶေႃၼၼ်ႉ ငိူဝ်ႈသေမၼ်းတႄႉတႄႉ။ ၼႂ်းဝၼ်းမိူဝ်ႈၼႆႉ ထုၵ်ႇမၼ်းပၼ်ႇႁူဝ် ထုၵ်ႇမၼ်းသင်ႇလွၵ်ႇၸႂ်ႉၵိၼ် ၵူၼ်းလူင်ဝၢၼ်ႈႁႆးယူႇ။ ၵူၺ်းၵႃႈ ၵူၼ်းဢွၼ်ႇၸၼ်ႉပႃႈတႂ်ႈ ဢၼ်လႅတ်းသႅဝ်းၼၼ်ႉ ယႃႇပၼ်မၼ်းႁဵတ်းၸိူင်ႉၼင်ႇ ၵူၼ်းလူင်ၼႂ်းၶူဝ်းၶဵဝ်သူ ၼႂ်းဝၼ်းမိူဝ်ႈၼႆႉၶႃႈၼႃႈ။ ၽၢၵ်ႇဝႆႉၶႃႈ။ မိူဝ်ႈၼႆႉၵေႃႈ တေဢမ်ႇလႆႈတေႃႉတႆႇၶႆႈၼႄ ဢၼ်ၸုမ်းသိုၵ်းမိူၵ်ႈ SSPP ၶူဝ်းၶဵဝ် ၸုမ်းလေႃးလႄး SSPP UWSA ၺွပ်းပူႇ ၵွၼ်းဢိူင်ႇတီႈယၢင်းလွႆၼၼ်ႉ တေႃႇထိုင်ၼႂ်းဝၼ်းမိူဝ်ႈၼႆႉ ပႆႇပွႆႇပၼ်ၶိုၼ်း လႄႈ ၵႂႃႇမီးတီႈလႂ်ၼႆ ပႆႇလႆႈႁူႉၶႃႈၼၼ်ႉၼႃႈ။ ပႆႇလႆႈႁူႉ ဢၼ်ဝႃႈၼၼ်ႉ မိူဝ်ႈၼႂ်းဝၼ်းထီႉ 19 ၶႃႈႁဝ်းတေမႃးတႅမ်ႈတၢင်ႇ လႄႈ ၽတ်းၶေႃႈၼႄ ပီႈၼွင်ႉၶဝ်ၵႂႃႇထႅင်ႈ ပွတ်းဢွၼ်ႇတွၼ်ႈၼိုင်ႈ ဢၼ်ၼႆႉၶႃႈၼႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။